ပုၼ်ႈတႃႇသတ်ႉတဝႃႇၶဝ် လႆႈၽိူၵ်ႇၸိုၼ်ႈၶၢဝ်သႂ် ဢၼ်ၼႆႉဢၼ်ၼိုင်ႈ။ ပုၼ်ႈတႃႇပူၼ်ႉလွတ်ႈတၢင်းမႆႈၸႂ် တၢင်းႁွင်ႉႁႆႈ ဢွၼ်တၢင်းၼၼ်ႉၼႃႇ။ ဢူဝ်း ႁဝ်းၼႆႉ မိူဝ်ႈပႆႇပႃးႁဵတ်းၵၢၼ်တြႃး ဝိပသ်သၼႃႇ မိူဝ်ႈပႆႇပႃးပွင်ႇၸႂ်တြႃးၼၼ်ႉ ႁဝ်းၼႆႉ မႆႈၸႂ်ၵွပ်ႈဢၼ်ၼၼ်ႉ မႆႈၸႂ်ၵွပ်ႈဢၼ်ၼၼ်ႉ မႆႈၸႂ်ၵွပ်ႈၸဝ်ႈၽူဝ်ဝႃႈ မႆႈၸႂ်ၵွပ်ႈၼၢင်းမေးဝႃႈ မႆႈၸႂ်ၵွပ်ႈလုၵ်ႈဝႃႈ မႆႈၸႂ်ၵွပ်ႈတၢင်းၵႃႉတၢင်းၶၢႆဝႃႈ မႆႈၸႂ်ၵွပ်ႈ ယေႃးၵႃႇတၢင်းပဵၼ်ၸဝ်ႈၵဝ်ႇဝႃႈ မႆႈၸႂ်ၵွပ်ႈဢၼ်ၼၼ်ႉ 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 ထူမ်ႈႁူဝ်ဝႆႉ။ ၵွပ်ႈပိူဝ်ႈမႆႈၸႂ်မဵဝ်းၼိုင်ႈယဝ်ႉမဵဝ်းၼိုင်ႈသေလႄႈ ဢပီႇႁိ သမ်ႇပယေႃးၵေႃး တုၵ်ႉၶေႃး ပီႇႁိ ဝိပယေႃးၵေႃး တုၵ်ႉၶေႃး ၸႃႉၵႂႃႇၸိူဝ်းၼၼ်ႉ ယူႇႁူမ်ႈၵၼ် ဢၼ်ၸဝ်ႈၵဝ်ႇဢမ်ႇၸိၵ်းဢမ်ႇလူဝ်ႇၼႆႉၵေႃႈ ဢူဝ်း မၼ်းတုၵ်ႉၶၸႂ်တႄႉ တုၵ်ႉၶၸႂ်ဝႃႈ လႆႈၽၢတ်ႇၽၢၵ်ႇၸိူဝ်းဢၼ် တၢင်းၵေႃႈ ဢၼ်ႁဝ်းႁၵ်ႉပႅင်းၼၼ်ႉလႄႈသင် ဢၼ်ႁဝ်းၶႂ်ႈလႆႈၶႂ်ႈႁၼ်ၼၼ်ႉလႄႈသင် ႁၢင်ႈၽၢင် သဵင်ဢၢႆ ဢရသႃႇ တၢင်းတုမ်ႉတိူဝ်ႉၺႃးၸိူဝ်းၼၼ်ႉ ဢၼ်ႁဝ်းၸိၵ်း ဢၼ်ႁဝ်းလူဝ်ႇၼႃႇ လႆႈၽၢတ်ႇၽၢၵ်ႇမၼ်း ၽၢတ်ႇလိပ်းလႄႈသင် ၽၢတ်ႇတၢႆလႄႈသင် ၸိူဝ်းၼၼ်ႉ ၼၼ်ႉၵေႃႈမႆႈၸႂ် ႁွင်ႉႁႆႈ ပဵၼ်သေႃးၵပရိတေႇဝဝႆႉ။ ပေႃးႁဵတ်းၵၢၼ်တြႃး ဝိပသ်သၼႃႇၵမ်ႇမထၢၼ်း ပေႃးပႆၸွမ်းသဵၼ်ႈတၢင်းသၢႆတၢင်း သတိပထၢၼ်းသီႇပိူင် ပေႃးၼႆ လွင်ႈတၢင်းမႆႈၸႂ်ၸိူဝ်းၼၼ်ႉ တၢင်းႁွင်ႉႁႆႈၸိူဝ်းၼၼ်ႉ မၼ်းတေပူၼ်ႉလွတ်ႈလႆႈမၼ်းၼႃႇ။ ၵွပ်ႈပိူဝ်ႈႁၼ်ဢၼ်မၼ်းမၢၼ်ႇမႅၼ်ႈၸိုဝ်ႈၸႂ်ႈမႃး ႁဝ်းႁၼ်မၢၼ်ႇမႅၼ်ႈၸိုဝ်ႈၸႂ်ႈ ၼႂ်းတူဝ်ၼႂ်းၸႂ်မၼ်း ဢီႈသင်ပေႃႇမႃးၼႆၵေႃႈ မီးပဵၼ်သေ လူႉသေ ႁူႉၸၵ်း ပဵၼ်တင်းလူႉၼၼ်ႉၵူၺ်း။ ၵွပ်ႈပိူဝ်ႈႁူႉၸွမ်းမၼ်း ပဵၼ်ပဵၼ်လူႉလူႉၼႆၵေႃႈ လွင်ႈတၢင်းမႆႈၸႂ်ႁွင်ႉႁႆႈၸိူဝ်းၼၼ်ႉ လွင်ႈတၢင်းမႆႈၸႂ်လႄႈသင် လွင်ႈတၢင်းႁွင်ႉႁႆႈၸိူဝ်းၼၼ်ႉလႄႈသင် မၼ်းၵေႃႈပူၼ်ႉလွတ်ႈလႆႈ မၼ်းပူၼ်ႉလွတ်ႈလႆႈ မၼ်းၵႂႃႇ မိူၼ်ၸိူင်ႉၼႆ ပေႃးမႃးတူၺ်းတီႈၼႂ်းသိုၵ်းပိုၼ်းၼၼ်ႉၼႃႇ ၼၢင်းပတႃႇသႃႇရီႇၼၼ်ႉ ဝၼ်းလဵဝ်ၶိုၼ်းလဵဝ်ၼၼ်ႉၵူၺ်း ၵေႃႉပဵၼ်ၽူဝ်ၵေႃႈ ထုၵ်ႇငူးတွတ်ႇတၢႆ၊ ၵေႃႉပဵၼ်လုၵ်ႈၸၢႆးလူင်ၼႆၵေႃႈ ထုၵ်ႇၼမ်ႉလႆလွင်ႈပႅတ်ႈ၊ ၵေႃႉပဵၼ်လုၵ်ႈၸၢႆးဢွၼ်ႇၼႆၵေႃႈ ႁူင်ႈၸိဝ်ပႅတ်ႈ၊ ၵေႃႉပဵၼ်ပေႃႈပဵၼ်မႄႈလႄႈ ၼွင်ႉၸၢႆးလႄႈသင် ၵွပ်ႈပိူဝ်ႈၾူၼ်တူၵ်းယႂ်ႇႁႅင်းယႂ်ႇၼႃႇလႄႈ တိုၵ်းထလူမ်ႇမႃးၼႆႉ တၢႆပႅတ်ႈ။ ဝၼ်းလဵဝ်ၶိုၼ်းလဵဝ် တၢႆႁူၵ်းၵေႃႉၼႆႉ ဢူဝ်း ႁွင်ႉၸႂ်ႁွင်ႉႁႆႈၵႃႈႁိုဝ်တူၺ်းၼႃႇ ၼၢင်းပတႃႇသႃႇရီႇၼၼ်ႉ သမ်ႉပေႃးဢမ်ႇႁူႉၸၵ်းတူဝ်ၵႂႃႇ ယွင်ႈၵႂႃႇ သိုၵ်းၶူဝ်းသမ်ႉပေႃးဢမ်ႇၸပ်းၼိူဝ်ႉၸပ်းတူဝ် ၵႂႃႇတၢင်းလႂ် ပိူၼ်ႈႁွင်ႉ ပတႃႇသႃႇရီႇသွင်ႇ ပတႃႇသႃႇရီႇယွင်ႇ။ ၵူၺ်းၼႃႇ မၼ်းၵေႃႈမီးမုၼ်ပႃႇရမီႇထိုင်မႃးသေလႄႈ လႆႈၵႂႃႇထွမ်ႇတြႃးၵႂၢမ်းသွၼ်ၽြႃးပဵၼ်ၸဝ်ႈသေ ၶဝ်ႈၵႂႃႇၵႂ်ႈတီႈၽြႃးပဵၼ်ၸဝ်ႈ၊ ၽြႃးပဵၼ်ၸဝ်ႈၶႃႈ ၶႃႈႁဝ်းၼႆႉ ၵေႃႉၼၼ်ႉၵေႃႈတၢႆပႅတ်ႈ ၵေႃႉၼႆႉၵေႃႈတၢႆပႅတ်ႈ ၵေႃႉၼၼ်ႉၵေႃႈတၢႆပႅတ်ႈ ၵေႃႉၼႆႉၵေႃႈတၢႆပႅတ်ႈ ၶႃႈမႆႈၸႂ် ႁွင်ႉႁႆႈၵႂႃႇဝႃႈၼႃႇ။ ၽြႃးပဵၼ်ၸဝ်ႈ ပတႃႇသႃႇရီႇဢိူၺ်း ၼမ်ႉတႃမၼ်းၼၢင်းၼႆႉ လႆႈတူၵ်းၵႂႃႇတင်းသၢမ်သရႃႇ မိူဝ်ႈၽွင်းပူၼ်ႉမႃး ၼမ်ႉတႃသတ်ႉတဝႃႇၵူၼ်းႁဝ်းၼႆႉ ယင်းၼမ်သေ လႆႈတၢႆၵွပ်ႈ ၼမ်ႉတႃႁွင်ႉႁႆႈၵွပ်ႈၽွၼ်းၵေႃႉၼၼ်ႉ ၵေႃႉၼၼ်ႉ ၵေႃႉၼႆႉ တၢႆပႅတ်ႈ လူႉႁၢႆတၢႆသုမ်းၵႂႃႇ ၼမ်ႉတႃၵူၼ်းၼိုင်ႈၵေႃႉၼိုင်ႈၵေႃႉၼႆႉ ယင်းၼမ်သေ ၼမ်ႉသမုတ်ႉတရႃႇဝႃႈ။ တူၺ်းၼမ်ႉတႃႁဝ်းၼႆႉ မၼ်းၼမ်ၵႃႈ လွင်ႈတၢင်းမႆႈၸႂ် လွင်ႈတၢင်းႁွင်ႉႁႆႈ ၽဝသၢမ်သရႃႇ မိူဝ်ႈၽွင်းပူၼ်ႉမႃးၼၼ်ႉ ၼင်ႇႁိုဝ်သမ်ႉပေႃးဢမ်ႇလႆႈႁူႉၸၵ်း လွင်ႈတၢင်းတုၵ်ႉၶၸိူဝ်းၼၼ်ႉ ဢဝိၸ်ႉၸႃႇ သမ်ႉမႃးသုမ်ႇၵုမ်ငမ်းတၼ်မၼ်းဝႆႉ။ ဢူဝ်း ဢဝိၸ်ႉၸႃႇၼႆႉ မၼ်းမိုတ်ႈတႄႉမိုတ်ႈဝႃႈ လပ်းသိင်ႇတႄႉလပ်းသိင်ႇဝႃႈ တိုမ်တၼ်တႄႉတိုမ်တၼ်ဝႃႈ ၵမ်းလဵဝ် သမ်ႉပေႃးဢမ်ႇႁူႉဢမ်ႇႁၼ် တြႃးၸႅတ်ႈတြႃးမၢၼ်ႇလႆႈၼၼ်ႉ ၸိူဝ်းၼႆႉ ၵွပ်ႈၼႆ ပေႃးႁဵတ်းၵၢၼ်တြႃး ပေႃးၼႆ ႁဵတ်းပႆၸွမ်းသဵၼ်ႈတၢင်းသၢႆတၢင်း သတိပထၢၼ်ႇသီႇပိူင် တူၺ်းၸွမ်းမီးသတိ ၺၢၼ်ႇပိၺ်ႇၺႃႇ တူၺ်းၸွမ်းတူဝ် တူၺ်းၸွမ်းဝေႇတၼႃႇ တူၺ်းၸွမ်းၸႂ် တူၺ်းၸွမ်း ထမ်ႇမႃႇၼုပသ်သၼႃႇ ၵူႈပွၵ်ႈပွၵ်ႈ ၵူႈၵမ်းၵမ်းၼႆႉ တူၺ်းၸွမ်းၼႃႇ ၶေႃႈၵႂၢမ်းၼႆႉ ယႃႇပေၵႂႃႇယူႇတၢင်းၼႃႈမၼ်း။ ပေႃးယူႇတၢင်းၼႃႈမၼ်းၼႆႉ ၸႂ်တေတဵင်ႈၼိမ်လူင်းၵႂႃႇၵူၺ်း မၼ်းဢမ်ႇႁၼ်ပဵၼ်လူး။ ပေႃးတူၺ်းၸွမ်းမၼ်းၼႆႉ မၼ်းတေႁၼ်ပဵၼ်ပဵၼ်လူးလူး။ ၸႂ်လီပေႃႇမႃးၵေႃႈ တူၺ်းၸွမ်းမၼ်း၊ ၸႂ်ႁၢႆႉပေႃႇမႃးၵေႃႈ တူၺ်းၸွမ်းမၼ်း ပဵၼ်ပဵၼ်လူးလူး။ ၸႂ်ယႃႇၵပေႃႇမႃးၼႆၵေႃႈ တူၺ်းၸွမ်းမၼ်း။ ပေႃးယၢမ်းဢမ်ႇမီးယႃႇၵၼႆၵေႃႈ ဢေႃႈ ယၢမ်းလဵဝ်ဢမ်ႇမီးယႃႇၵၼႆၵေႃႈ ႁူႉဝႃႈဢမ်ႇမီးယႃႇၵ။ မိူဝ်ႈယၢမ်းမီးၸႂ်တေႃးသပေႃႇမႃးၼႆၵေႃႈ ဢေႃႈ ၸႂ်တေႃးသပေႃႇတီႈဢူၵ်းတီႈၸႂ်ၵဝ်ယူႇလူင်ၼႆ တူၺ်းၸွမ်းမၼ်း။ မိူဝ်ႈယၢမ်းဢမ်ႇမီးၸႂ်တေႃးသၼႆၵေႃႈ ႁဝ်းႁူႉၸွမ်းမၼ်းဝႃႈဢမ်ႇမီးတေႃးသ။ ႁဝ်းလူဝ်ႇတူၺ်းၸွမ်းမၼ်းၵူၺ်း။ ၵႂၢမ်းဢၼ်ဝႃႈတူၺ်းၸွမ်းၼႃႇ ဢမ်ႇၸႂ်ႈဝႃႈယူႇတၢင်းၼႃႈမၼ်း၊ ႁဝ်းလူဝ်ႇမီးသတိၶေႃႈၵႂၢမ်းမၼ်းၼႆႉ ႁႂ်ႈလႆႈၶဝ်ႈၸႂ်လီလီ။ ပေႃးႁဝ်းတူၺ်းၸွမ်းတီႈၼႂ်းၵႃႇယႃႇၼုပသ်သၼႃႇ ဝေႇတၼႃႇ ၸိတ်ႉတ ထမ်ႇမ ၼႂ်းသတိပထၢၼ်ႇသီႇပိူင်ၸိူဝ်းၼႆႉ ပေႃး ပုၼ်ႈတႃႇပူၼ်ႉလွတ်ႈ တၢင်းမႆႈၸႂ် တၢင်းႁွင်ႉႁႆႈ တႃႇတေၶၢမ်ႈပူၼ်ႉလႆႈ တၢင်းၶၢၼ်ၸႂ်တူဝ် တင်းၸႂ်သွင်ယိူင်ႈၼၼ်ႉၼႆႉ တုၵ်ႉၶတီႈတူဝ်လႄႈသင် တုၵ်ႉၶတီႈၸႂ်ၼၼ်ႉလႄႈသင် မၼ်းတေပူၼ်ႉလွတ်ႈလႆႈ ၶၢမ်ႈပူၼ်ႉလႆႈဢႃႈ။ ပေႃးမီးသတိတြႃးတူၺ်းၸွမ်း တႃႇတေလႆႈဢရိယႃႇမၵ်ႉဢႃႈ။ ပေႃးႁဵတ်းၵၢၼ်တြႃး ပေႃးႁၼ်ပဵၼ်လူႉပဵၼ်လူႉၼႆႉ ႁဝ်းပေႃးလႆႈဢရိယႃႇမၵ်ႉၼႃႇ။ ဢရိယႃႇမၵ်ႉၼၼ်ႉၼႃႇ ၸၼ်ႉထီႉၼိုင်ႈ ႁဝ်းလူဝ်ႇ ႁဝ်းပေႃးၶဝ်ႈသူႇထိုင် သေႃးတႃႇပတ်ႉတိမၵ်ႉၵူဝ်ႇ ပဵၼ်သေႃးတႃႇပၼ်ႇၵွၼ်ႇ။ ပေႃးပဵၼ်သေႃးတႃႇပၼ်ႇ တိတ်ႉထိတင်း ဝိၸိၵိတ်ႉသႃႇ မၼ်းၶၢတ်ႇပႅတ်ႈသေလႄႈ ၵမ်းၼႆႉ ဢူဝ်ႈ ၼႂ်းတူဝ်ၼႂ်းၸႂ် မၼ်းတူၺ်းမိူဝ်ႈလႂ်သေ မၼ်းႁၼ်ပဵၼ်ပဵၼ်လူႉလူႉ တီႈၼၼ်ႈတမ် တီႈၼႆႈတႅင်း မၼ်းၶူမ် မၼ်းၵၢႆႇ မၼ်းၸဵပ်း မၼ်းသႅပ်ႇ မၢင်ၵမ်း မၢင်ၵမ်း မိူၼ်ၸိူင်ႉၼင်ႇ ပၢႆၶဵမ်မႃးတမ်တႅင်းတီႈၼႂ်းတူဝ်မၼ်းၼႃႇ မိူၼ်ၸိူင်ႉၼင်ႇ မေႃၶဝ်ၼၼ်ႉၼႃႇ ပၢႆၶဵမ်မႃးတမ်တႅင်းသေလႄႈ မၢင်ၵမ်း ဢဝ်ယႃႈယႃၸိတ်ႇလူင်းၶဝ်ႈၵႂႃႇ သမ်ႉၵၼ်လုတ်းမႃး ၼႂ်းတူဝ်မၼ်း မၼ်းတေႁၼ်ၼႃႇ။ မၢင်ၵမ်း မၢင်ၵမ်း သမ်ႉတီႈၼႂ်းတူဝ်မၼ်း မိူၼ်ၸိူင်ႉၼင်ႇ မၼ်း ၵူၼ်းႁဝ်းၵႂႃႇယူႇတီႈၽင်ႇၼမ်ႉမၢဝ်းလူး တီႈၼမ်ႉမၢဝ်း ပေႃးၵႂႃႇယူႇတီႈႁိမ်းႁၢတ်ႇသၢႆးၼၼ်ႉသေလႄႈ ၼမ်ႉမၼ်းၽၢပ်ႇၶိုၼ်ႈမႃး ၶိုၼ်ႈလူင်းၵႂႃႇ ၽၢပ်ႇၶိုၼ်ႈမႃး လူင်းၵႂႃႇ တီႈၼမ်ႉမၢဝ်းတႄႉ မၼ်းဢမ်ႇပေႃးႁႅင်းၵႂႃႇ။ ပေႃးယူႇတီႈၽင်ႇၼမ်ႉပၢင်ႇလၢႆႇၸိူဝ်းၼၼ်ႉ တေႁၼ်ၸႅင်ႈလီ။ ပေႃးၵႂႃႇယူႇတီႈႁိမ်းၽင်ႇႁၢတ်ႇသၢႆး တီႈၼမ်ႉပၢင်ႇလၢႆႇၼၼ်ႉသေလႄႈ ၼမ်ႉၼၼ်ႉ ၽၢပ်ႇၶိုၼ်ႈမႃးသေ ၶိုၼ်းလူင်းၵႂႃႇ ၽၢပ်ႇၶိုၼ်ႈမႃးသေ ၶိုၼ်းလူင်းၵႂႃႇ တေႁၼ်ၸိူင်ႉၼၼ်။ ၼႂ်းတူဝ်ႁဝ်းၵေႃႈ မၼ်းပဵၼ်ၸိူင်ႉၼၼ်။ ပုၵ်ႉၵူဝ်ႇ ႁူပ်ႉထူပ်းႁၼ် ၸၼ်ႉတြႃး သေႃးတႃႇပတ်ႉတိမၵ်ႉၽူဝ်ႇ ယဝ်ႉသေ ပဵၼ်သေႃးတႃႇပၼ်ႇၼႃႇ။ ၼႂ်းတူဝ်ၼႂ်းၸႂ် မၼ်းတေႁၼ်ပဵၼ်ပဵၼ်လူႉလူႉ ၵူႈၸူဝ်ႈၶၢဝ်းယၢမ်းၼႃႇ။ ပေႃးၺၢၼ်ႇမၼ်းတူၺ်းၶဝ်ႈ ပဵၼ်သေ လူႉသေ ပဵၼ်သေ လူႉသေ မၼ်းတေႁၼ်ပဵၼ်ပဵၼ်လူႉလူႉ မၼ်းတေတႅပ်းတတ်းလႆႈႁင်းမၼ်းၼႃႇ ၺၢၼ်ႇမၼ်း။ ပေႃးပႆႇၵႂႃႇႁူပ်ႉထူပ်းတြႃးၼႆ ၵဝ်ႁဵတ်းၵၢၼ်တြႃးၼႆႉ ၸႂ်ႈႁိုဝ်ၼေႃႈ ဢမ်ႇၸႂ်ႈႁိုဝ်ၼေႃႈ မၼ်းတေၸႂ်ယူဝ်းၼႃႇယူဝ်းယဵင်းဝႆႉ မီးသွင်ၶေႃႈ မၼ်းတေၵႆႉၵႆႉ ဢွၵ်ႇတီႈၼႂ်းၸႂ်မၼ်းၼၼ်ႉ။ ပေႃးမၼ်းႁူပ်ႉထူပ်းတြႃးယဝ်ႉၼႆ ၵမ်းၼႆႉ ၼႂ်းၸႂ်မၼ်းၵေႃႈ တေၵႆႉၵႆႉပေႃႇ ၵဝ်တူၺ်းတြႃးၼႆႉ မၼ်းၸင်ႇတေထၢမ်ၸိူင်ႉၼၼ်မႃးဝႆႉ။ တြႃးၼႂ်းတူဝ်မၼ်းၼႃႇ မၼ်းတေတိုတ်ႉၵႂႃႇၵမ်းလဵဝ်။ ႁိ မႃးလႄႈ မႃးတူၺ်းလႄႈ မႃးလႄႈ မႃးတူၺ်းလႄႈ မၼ်းတေတိုတ်ႉၵႂႃႇ ႁႅင်းၺၢၼ်ႇမၼ်းၵႂႃႇ မၼ်းတေၶဝ်ႈသူႇထိုင် တူၼ်ႈသၢႆၵရသႄမၼ်းၵႂႃႇ။ ထႆးႁွင်ႉၵရသႄ ပဵၼ်တူၼ်ႈသၢႆထမ်ႇမၼၼ်ႉ တူၼ်ႈထမ်ႇမၼၼ်ႉ မၼ်းၶိုၼ်ႈၶိုၼ်ႈလူင်းလူင်းၼၼ်ႉ မၼ်းၶဝ်ႈၵႂႃႇတီႈၼႂ်းၼၼ်ႉ ၵႂႃႇတူၺ်းႁၼ်ပဵၼ်လူႉသေၼႆႉ မိူဝ်ႈၵဝ်ပႆႇႁူပ်ႉထူပ်းႁၼ်ထိုင်တြႃးမၵ်ႉၽူဝ်ႇၼၼ်ႉ မိူဝ်ႈၵဝ်ပႆႇႁၼ်ထိုင်ပဵၼ်လူႉသုတ်းၼၼ်ႉ ၺၢၼ်ႇၸိူဝ်းၼႆႉ မၼ်းပႆႇပေႃႇမႃးလူင်ၼႆႉ ဝၢႆးသေၵဝ်ႁၼ်ပဵၼ်လူႉသုတ်းယဝ်ႉသေ ၺၢၼ်ႇၸိူဝ်းၼႆႉ ၸင်ႇတေပေႃႇမႃး ၼႆ မၼ်းတေႁူႉ ႁူႉတီႈၸႂ်မၼ်း မၼ်းတေတွပ်ႇႁႂ်ႈႁင်းမၼ်း ဢၼ်ၼၼ်ႉ ၼွင်ႉၸႂ်မၼ်းၼႃႇ ပူင်တူဝ်ပူင်ၸႂ် ၺၢၼ်ႇၸိုၼ်ႈသႂ် ဢၼ်ၼႆႉ မၼ်းၵေႃႈဝၢင်းၸႂ်လႆႈလီ။ ဢေႃႈ မိူဝ်ႈၵဝ်ပႆႇႁၼ်ပဵၼ်လူႉသုတ်းၼၼ်ႉ ၸိူဝ်းၼႆႉ မၼ်းပႆႇပေႃႇ၊ ၵဝ်ႁၼ်ပဵၼ်လူႉသုတ်းၵမ်းၼႆႉ မၼ်းၸင်ႇတေပေႃႇမႃးၼႆ။ မၼ်းၸူမ်းၸွမ်းႁင်းမၼ်း တင်းႁင်းမၼ်းၼႃႇ။ ပုၵ်ႉၵူဝ်ႇႁဵတ်းၵၢၼ်တြႃးသေ ႁူပ်ႉထူပ်းႁၼ်ထိုင်မၵ်ႉၽူဝ်ႇၼိပ်ႉပၢၼ်ႇ ပဵၼ်သေႃးတႃႇပၼ်ႇၼႃႇ။ ယဝ်ႉၼႆၵေႃႈ တိတ်ႉထိတင်းဝိၸိၵိတ်ႉသႃႇၼႆႉ ဢမ်ႇမီးယဝ်ႉ တီႈၼႂ်းဢူၵ်းၼႂ်းၸႂ်မၼ်းၼႃႇ။ ၶေႃႈၵႂၢမ်းမၼ်း တီႈၼႂ်းၽွၼ်းလီ လွင်ႈၽႄႈတိူၼ်းသတိပထၢၼ်ၼၼ်ႉ တႃႇတေလႆႈဢရိယမၵ်ႉဝႃႈ တႃႇႁူႉပွင်ႇႁၼ်ထိုင်ၼိပ်ႉပၢၼ်ႇၼႆဝႃႈ မီးသတိပထၢၼ်ဢၼ်ၼႆႉ တၢင်းလဵဝ်ၵူၺ်းၼႆ။ မိူဝ်ႈၵႆႈၸဝ်ႈလၢတ်ႈၼႆႉ မၼ်းၵေႃႈၶဝ်ႈထိုင်မၵ်ႉၽူဝ်ႇၵႂႃႇယဝ်ႉ။ ၶေႃႈၵႂၢမ်းၼႆႉ ယင်း ဢၼ်ၽြႃးပဵၼ်ၸဝ်ႈလၢတ်ႈ ပဵၼ်ၽူႈၽႄႈတိူၼ်းၼၼ်ႉၼႃႇ။ ပုၵ်ႉၵူဝ်ႇႁဵတ်းၵၢၼ်တြႃးသေ လႆႈၶဝ်ႈသူႇမၵ်ႉၽူဝ်ႇၵႂႃႇ ပဵၼ်ၸိူင်ႉႁိုဝ်။ တူၺ်းၸွမ်းၶၼ်ႇထႃႇပဵၼ်လူး ၸိၵ်းႁူဝ်တေႃႇပၢႆတိၼ် မၼ်းၶူမ် မၼ်းၵၢႆး မၼ်းပေႃႇမႃးပဵၼ်သေလူႉသေ မၼ်းတူင်ႉ မၼ်းၼိုင် ပေႃႇမႃးပဵၼ်သေလူႉသေ မၼ်းၼိုင် ယုပ်ႉယုပ်ႉယပ်ႉယပ်ႉ သၼ်ႇယပ်ႉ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  ပေႃႇမႃးပဵၼ်သေလူႉသေ။ မၢင်ၵေႃႉၼၼ်ႉ ႁၼ်ပဵၼ်လူႉတဵမ်တူဝ်သေလႄႈ ၸင်ႇတေႁၼ်ပဵၼ်လူႉသုတ်း။ မၢင်ၵေႃႉ ႁၼ်ပဵၼ်လူႉ ပႆႇတၼ်းတဵမ်တူဝ်ၼႃႇ ၵေႃႉၼႆႉ ဢိၼ်ႇတရေႇမၼ်းၵႄႇ မၼ်းၽႂ်းလႄႈ ၸဝ်ႈၽွင်းတူၺ်းပဵၼ်လူႉ ယၢင်ႇမိူၼ်ယၢင်ႇၼူၼၼ်ႉ တႆႇၶိုၼ်ႈမႃးတၢင်းၼိဝ်ႉမိုဝ်းၽၢႆႇသၢႆႉၼႆႉ တုတ်ႉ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  ၶိုၼ်ႈမႃးထိုင်တီႈၼႃႈဢူၵ်း။ ပေႃးထိုင်တီႈၼႃႈဢူၵ်းမႃးၼႃႇ မၼ်းၸင်ႇပၢႆၶဵမ်မႃးၸိမ်ႉတႅင်း တႅင်းလူင်းတီႈၼႂ်းႁူဝ်ဢူၵ်းႁူဝ်ၸႂ်ၼႃႇ ၸႂ်သုတ်းၵႂႃႇၼႃႇ သုတ်းၼႆၵႂႃႇ ဢူဝ်ႈ ႁၼ်ပိူၼ်ႈ ႁၼ်ပဵၼ်လူႉသုတ်းၵႂႃႇတီႈၼၼ်ႈ မၢင်ၵေႃႉ မၢင်ၵေႃႉၼႃႇ။ ပေႃးႁၼ်ပဵၼ်လူႉသုတ်းၵႂႃႇယဝ်ႉၼႆ မိူဝ်ႈယၢမ်း လေႃးၵုတ်ႉတရႃႇမၵ်ႉမႃးသေ ၵမ်းၼႆႉ ၽူဝ်ႇၼႆႉၵေႃႈ ၸွမ်းၽၢႆႇလင်မၼ်းမႃး။ ပေႃးၺၢၼ်ႇဝႅတ်ႉၼႆႉၵေႃႈ ၽူဝ်ႇၶၼႃႇသၢမ်ၶၼႃႇ၊ ပေႃးၺၢၼ်ႇထိုင်ၼႆႉၵေႃႈ ၽူဝ်ႇၼႆႉသွင်ၶၼႃႇ သွင်ၵမ်းၵူၺ်း။ ဝၢႆးလိူဝ်သေၼၼ်ႉၵေႃႈ ၶဝ်ႈၵႂႃႇတီႈၼႂ်းၽဝင်ႇၵၸိတ်ႉၼၼ်ႉသေလႄႈ ဝၢႆးသေၼၼ်ႉ ၶိုၼ်းပတ်ႉၸဝၵ်ႉၶၼႃႇၺၢၼ်ႇ ၸင်ႇပေႃႇမႃး။ မၢင်ၵေႃႉ ပေႃးၶဝ်ႁဵတ်းၵၢၼ်တြႃး ၶဝ်သူႇသၽႃႇဝတြႃးၵႂႃႇလႆႈၼၼ်ႉတႄႉ ၽွင်းႁဝ်းၶႃႈ တူၺ်း ပဵၼ်လူႉသေလႄႈ မိူၼ်ၸိူင်ႉၼင်ႇလူၼႃႇ တႆႇၶိုၼ်ႈမႃး တႆႇၶိုၼ်ႈမႃး မႃးထိုင်တီႈၼႃႈဢူၵ်းၼႆႉ မိူၼ်ၸိူင်ႉၼင်ႇ မေႃၶဝ်ပၢႆၶဵမ်ၼႃႇ တႅင်းလူင်းၵႂႃႇၼႃႇ သုတ်းၼႆႉ ဢူဝ်ႈ မၼ်းႁၼ်ပဵၼ်လူႉသုတ်းၵႂႃႇ။ ၼႂ်းၵႄႈၼႆႉ မၼ်းတေၵႂႃႇလၢႆမိၼိတ်ႉၵေႃႈ ဢမ်ႇၸၢင်ႈဝႃႈ။ ၵူၺ်းၼႃႇ ၽိူဝ်ႇမိူဝ်ႈၶိုၼ်းႁူႉတူဝ်မႃးၼၼ်ႉ ၸိူဝ်းပဵၼ်လူႉၸိူဝ်းၼၼ်ႉ ၵႂႃႇလႂ်မူတ်း ဢမ်ႇႁူႉၶႃႈ။ ၸႂ်ၼႆႉ ၸၢင်ႈၸွတ်ႇၵွတ်ႇသေ ၺၢၼ်ႇၶၼ်ႇထႃႇပဵၼ်လူႉၸိူဝ်းၼၼ်ႉၼႃႇ မိူၼ်ၸိူင်ႉၼင်ႇ ၼမ်ႉလၢင်ႉပႅတ်ႈဢႃႈ။ တီႈၼႂ်းဢၼႃႇၵမ်ႇသႄႇတႅတ်ႈၶဝ် တႅတ်ႈၼႄ ဢုပမႃႇဝႃႈဝႆႉ ၸိူင်ႉၼင်ႇႁိုဝ်ၼႆ ဢိတ်ႇတေႃးယဝ်ႉၸႃး ၼူဝ်းတေႃးလႃးၵႄႇတူဝ်ဝႃႈ။ မိူၼ်ၸိူင်ႉၼင်ႇ ၵူၼ်းၸၢႆးၵေႃႉဢၼ်မၼ်းၵႂႃႇႁဵတ်းၵၢၼ်ႁိူဝ်ႉငွႆႈသေလႄႈ ပွၵ်ႈမႃးၼၼ်ႉ ထိုင်တီႈႁေႃႁိူၼ်းမႃးသေ ဢူဝ်ႈ ဝၼ်းၼႆႉ မွႆႈၼႃႇ ႁိူဝ်ႉၼႃႇမႃး ၵေႃႈတေၼွၼ်းလိုဝ်ႈႁိူဝ်ႉၵေႃႈ ၵမ်းဢွၼ်ႇၵွၼ်ႇ တေဢမ်ႇဢၢၼ်းႁႂ်ႈလပ်းၼႆ ႁူဝ်ၽိုင်ႈ ႁူဝ်ၼႆႉ ဝၢင်းႁူဝ်တမ်းလူင်းၵႂႃႇ ၵမ်းဢွၼ်ႇၼႆႉၵေႃႈ ဢဝ်လပ်းၵႂႃႇ။ ပေႃးလပ်းၵႂႃႇၼႆၵေႃႈ မၼ်းတေလပ်းၵႂႃႇ လၢႆမိၼိတ်ႉၵေႃႈ ဢမ်ႇႁူႉ 15 မိၼိတ်ႉ 20 မိၼိတ်ႉ 30 မိၼိတ်ႉ 1 ၸူဝ်ႈမူင်းၵေႃႈ ဢမ်ႇႁူႉ။ ၵေႃႈၼႃႇ ၽိူဝ်ႇမိူဝ်ႈမၼ်းတိုၼ်ႇမႃးၼႃႇ လွင်ႈတၢင်းႁိူဝ်ႉမွႆႈၸိူဝ်းၼၼ်ႉ ႁၢႆပႅတ်ႈမူတ်းဢႃႈ။ ဢူဝ်ႈ မိူဝ်ႈၵႆႈ မိူဝ်ႈပႆႇမႃးၼွၼ်းလပ်း ႁိူဝ်ႉတႄႉႁိူဝ်ႉဝႃႈ ႁိူဝ်ႉတူဝ်ႁိူဝ်ႉၸႂ် ၼႆႉၼွၼ်းလပ်းၵႂႃႇ ၵမ်းဢွၼ်ႇတိုၼ်ႇၶိုၼ်ႈမႃးၼႆႉ ဢူဝ်ႈ မဝ်ၼိူဝ်ႉမဝ်တူဝ် ၸႂ်ၼႆႉၵေႃႈ ၸိုၼ်ႈၸၢင်ႇမူတ်းသႂ်လီ။ ဢူဝ်ႈ ၸႂ်ၼႆႉ ပၢင်ႇမႃးဢိတ်းၼႃႇ လွင်ႈႁိူဝ်ႉမၼ်းႁၢႆပႅတ်ႈယဝ်ႉမႃး။ မၼ်းမိူၼ်ၸိူင်ႉၼင်ႇၼၼ်ၼႃႇ။ ပုၵ်ႉၵူဝ်ႇဢၼ်ၶဝ်ႈသူႇတြႃး ၵေႃႈၼႃႇ ယႃႇပေဢဝ်ၸိူင်ႉၼၼ်ၼႃႇ။ တူဝ်ယၢင်ႇမၼ်းမိူၼ်ၸိူင်ႉၼၼ် ၵေႃႈၼႃႇ ယႃႇပေထၢင်ႇဝႃႈ မၼ်းပဵၼ်ၸိူင်ႉၼၼ်ၼႃႇ။ ၶေႃႈၵႂၢမ်းမၼ်းၼႆႉ ထွမ်ႇလႆႈလီ။ ပုၵ်ႉၵူဝ်ႇႁဵတ်းၵၢၼ်တြႃး ႁဵတ်းၵၢၼ်တြႃး မၼ်းတူၺ်းၽၢႆႇၼႃႈပဵၼ်လူႉ ၽၢႆႇလင်ၺၢၼ်ႇၸွမ်း ၸိၵ်းႁူဝ်တေႃႇပၢႆတိၼ် ႁႂ်ႈမၼ်းတူၺ်းၵႂႃႇ လုၵ်ႉတီႈၵဝ်ႉတြႃးၼႆႉ မၼ်းတူၺ်းၵႂႃႇ တူၺ်းၵႂႃႇ တူၺ်းၵႂႃႇၼႆႉ ၸိၵ်းႁူဝ်တေႃႇပၢႆတိၼ် တိၼ်ၼၼ်ႉတမ်ႈ တိၼ်ၼႆႉတႅင်း ႁၼ်ဢၼ်လႂ်ႁႂ်ႈယၵ်ႉ မၵ်းဢၼ်လႂ်ႁႂ်ႈဢဝ် ၽႃႉပႅတ်ႈၶဝ်လူမ်းလူမ်းၼႆႉ မိူဝ်ႈႁၼ်ဢွၼ်တၢင်းတၢင်းၼၼ်ႉတႄႉ တီႈဢၼ်ႁဝ်းပဵၼ်ပဵၼ်လူႉလူႉ မၼ်းပေႃႇမႃးဢွၼ်တၢင်းၼၼ်ႉ ႁဝ်းတူၺ်းၸွမ်း ႁၼ်ဢၼ်လႂ်ႁႂ်ႈယၵ်ႉ ဢၼ်လႂ်မၼ်းပေႃႇမႃးဢွၼ်တၢင်းတၢင်းၼၼ်ႉၼႃႇ ႁဝ်းယၵ်ႉၵႂႃႇ ယၵ်ႉတူၺ်းၵႂႃႇ ယဵၵ်ႉတူၺ်းၵႂႃႇ ယၵ်ႉတူၺ်းၵႂႃႇ ပေႃးမၼ်းတဵမ်တူဝ်မႃးၼႆႉ မၵ်းဢၼ်လႂ်ႁႂ်ႈဢဝ် ဢဝ်ၼၼ်ႉမႃးပဵၼ်လၵ်းမၼ်း။ မၢင်တီႈၵေႃႈ မၼ်းၸႅင်ႈလႅင်းလီ၊ မၢင်တီႈၵေႃႈ ဢမ်ႇၸႅင်ႈလႅင်းလီ၊ မၢင်ၵေႃႉၵေႃႈ ဢွၼ်ႇမၼ်းၸႅမ်ႈ၊ မၢင်ဢၼ်ၵေႃႈ မၼ်းဢူၼ်ႈဢွၼ်ႇ။ ၸိၵ်းႁူဝ်တေႃႇပၢႆတိၼ် ပေႃးမၼ်းတဵမ်တူဝ်မႃး ပေႃးၼႆ မၵ်းဢၼ်လႂ်ႁႂ်ႈဢဝ် ဢဝ်မႃးပဵၼ်လၵ်းမၼ်းၸိူင်ႉၼၼ်။ ဢဝ်တူၺ်းဢၼ်ၼၼ်ႉပဵၼ်ဢႃႇရုင်ႇမၼ်း။ ၸူဝ်ႈၽွင်းတူၺ်းယူႇၼၼ်ႉၼႆႉ ၽႃႉပႅတ်ႈၶဝ်လူမ်းလူမ်းဢႃႈ။ ၵႂၢမ်းမၼ်းၼႆႉ ယႃႇလိုမ်းၼႃႇ၊ မၼ်းပွႆႇဝၢင်းပႅတ်ႈမူတ်း ပွႆႇဝၢင်းပႅတ်ႈမူတ်း၊ ၽႃႉပႅတ်ႈၶဝ်လူမ်းလူမ်း။ ၸႂ်လီပေႃႇမႃးၵေႃႈ ပွႆႇဝၢင်းပႅတ်ႈ၊ ၸႂ်ႁၢႆႉပေႃႇမႃးၼႆၵေႃႈ ပွႆႇဝၢင်းပႅတ်ႈ၊ ၸႂ်သၢၵ်ႈၸႂ်ၸႃႉပေႃႇမႃးၼႆၵေႃႈ ပွႆႇဝၢင်းပႅတ်ႈ၊ မၼ်းၶူမ်မၼ်းၶၢႆပေႃႇမႃးၼႆၵေႃႈ ႁူႉသေ ပွႆႇဝၢင်းပႅတ်ႈ ပွႆႇဝၢင်းပႅတ်ႈ ပွႆႇဝၢင်းပႅတ်ႈ၊ ၽႃႉပႅတ်ႈၶဝ်လူမ်း။ ၸူဝ်ႈၽွင်းတူၺ်းပဵၼ်လူႉယူႇၼၼ်ႉ မၼ်းတေႁၼ်ပဵၼ်လူႉသုတ်းၵႂႃႇယူႇ။ ၼၼ်ႉဢမ်ႇၸႂ်ႈၼႃႈတီႈပုၼ်ႈၽွၼ်းႁဝ်း၊ ပဵၼ်ၼႃႈတီႈတြႃး။ တြႃးၼၼ်ႉ တေၶပ်ႉၶိုင်ပၼ်ယူႇႁင်းမၼ်း၊ ဢမ်ႇၸႂ်ႈၼႃႈတီႈပုၼ်ႈၽွၼ်းႁဝ်း။ ပေႃးပုၵ်ႉၵူဝ်ႇၵေႃႉလႂ် မၼ်းႁၼ်ထိုင်ၶၼ်ႇထႃႇပဵၼ်လူႉသုတ်းယဝ်ႉႁေ ၼႆၵမ်းၼႆႉ ဢၼ်ၵဝ်ႉတြႃး ဢၼ်ၸဝ်ႈၵဝ်ႇယၢမ်ႈႁၼ်ယူႇယၢမ်းမိူဝ်ႈလဵဝ်ၼႆႉ မၼ်းပဵၼ်ၸိူင်ႉႁိုဝ် တူၺ်းလီလီၼႃႇ။ ယၢမ်းမိူဝ်ႈလဵဝ်ၼႆႉ မိူဝ်ႈပႆႇပႃးၶဝ်ႈသူႇထိုင်မၵ်ႉၽူဝ်ႇၼႆႉ ပေႃးတူၺ်းၵႂႃႇ တူၺ်းၵႂႃႇ တူၺ်းၵႂႃႇ တူၺ်းၵႂႃႇၼႆ ၼႂ်းဝၼ်းၼႃႈ ပေႃးႁၼ်ၶၼ်ႇထႃႇပဵၼ်လူႉသုတ်းယဝ်ႉၼႆၵမ်းၼႆႉ ၵဝ်ႉတြႃးဢၼ်ၼႆႉၵေႃႈ မၼ်းၵေႃႈတေမီးယူႇမိူၼ်ၵဝ်ႇယူႇ။ ၵူၺ်းၼႃႇ ဢၼ်မၼ်းတေပေႃႇမႃးထႅင်ႈဢၼ်ၼိုင်ႈ တေၸႅင်ႈလႅင်းလီလိူဝ်ၼႆႉ လိုၵ်ႉလိူဝ်သေၼႆႉ ၺၢၼ်ႇဢၼ်ၼၼ်ႉၼႃႇ ပေႃးၼႂ်းၸႂ်မၼ်းထၢမ်ဝႃႈ ဢေႈ တြႃးၼႆႉ မၼ်းၸင်ႇတေဝႃႈၸိူင်ႉၼၼ်ၵူၺ်း။ တီႈၵဝ်ႉတြႃးဢၼ်မၼ်းပေႃႇမႃးမိူဝ်ႈမႂ်ႇၼႃႇ မၼ်းတေ ၺၢၼ်ႇၼၼ်ႉ တြႃးၼၼ်ႉ မၼ်းတေတိုတ်ႉၸၼ်ၵႂႃႇ မၼ်းတေလိုင်ႈၵႂႃႇ မၼ်းတေႁွင်ႉၵႂႃႇ ၶဝ်ႈၵႂႃႇတီႈၼႂ်းၼၼ်ႉ။ ဢူဝ်ႈ မိူဝ်ႈၵဝ်ပႆႇႁၼ်ပဵၼ်လုသုတ်းၼၼ်ႉ ၵဝ်ႉတြႃးဢၼ်မႂ်ႇဢၼ်ၼႆႉ မၼ်းပႆႇပႃးႁၼ်မႃး လွင်ႈတူၼ်ႈသၢႆထမ်ႇမ ဢၼ်ၼႆႉ ပႆႇယၢမ်ႈတွၼ်ႈႁၼ် ၸၵ်းႁူႉၸၵ်းၸႅင်ႈလႅင်းမၼ်း။ ဝၢႆးသေၵဝ်ႁၼ်ပဵၼ်လုသုတ်းသေမႃး ၽၢႆႇၼႆႉၵူၺ်း ၺၢၼ်ႇဢၼ်ၼႆႉ ၸင်ႇတေပေႃႇမႃး။ ဢူဝ်ႈ ၵဝ်ႁၼ်တြႃးၼႆႉ မၼ်းမၢၼ်ႇမႅၼ်ႈသိုဝ်ႈၸႂ်ယူႇ၊ မၼ်းတႅပ်းတတ်းလႆႈတင်းၸႂ် မၼ်းၸူမ်းဢူၵ်းၸူမ်းၸႂ်။ ပေႃးႁဝ်းတူၺ်းၸွမ်းတြႃးၼႆႉ ယင်းႁဝ်းၸူမ်းၸွမ်းၸိူဝ်းၼၼ်ႉၼႆၵေႃႈ ၶိုၼ်းတူၺ်းၸွမ်းတီႈၸႂ်ႁဝ်းၸူမ်းၶိုၼ်း။ တြႃးၼႆႉ လီဢၢမ်း လီဢၢမ်း လီဢၢမ်း။ တူၺ်းဢၼ် တူၺ်းၶၼ်ႈၶၼ်ႈထႃႇပဵၼ်လူႉၼႆၵေႃႈ ဢၼ်ၽြႃးပဵၼ်ၸဝ်ႈႁေႃးဝႃႈ ဢၼ်သတိပထၢၼ်ႇသီႇပိူင်ၼႆႉဝႃႈ ၽြႃးပဵၼ်ၸဝ်ႈပူင်ဝႃႈ ၸဝ်ႈရႁၢၼ်းၶဝ်ဢိူၺ်း ပုၼ်ႈတႃႇသတ်ႉတဝႃႇၶဝ်လႆႈၽိူၵ်ႇၸိုၼ်ႈသႂ် ပုၼ်ႈတႃႇပူၼ်ႉလွတ်ႈတၢင်းမႆႈၸႂ်တၢင်းႁွင်ႉႁႆႈ တႃႇတေၶၢမ်ႈပူၼ်ႉလႆႈတၢင်းၶၢၼ်ၸႂ်တူဝ် တင်းၸႂ်သွင်ယိူင်ႈ တႃႇတေလႆႈဢရိယႃႇမၵ်ႉ တႃႇႁူႉပွင်ႇႁၼ်ထိုင်ၼိပ်ႉပၢၼ်ႇၼႆႉ မီးသတိပထၢၼ်ႇဢၼ်ၼႆႉ တၢင်းလဵဝ်ၵူၺ်း။ ၶေႃႈၵႂၢမ်းဢၼ်ၼႆႉ ထွမ်ႇလႆႈလီၼႃႇ။ ၵႂၢမ်းဢၼ်ဝႃႈ တၢင်းလဵဝ်ၵူၺ်း ဢၼ် ၺၢၼ်ႇဢၼ်ၼႆႉ တၢင်းလဵဝ်ၼၼ်ႉ ၺၢၼ်ႇႁၼ်ၶၼ်ႇထႃႇပဵၼ် ပဵၼ်လူႉလူႉၼႆႉ တူၺ်းၸွမ်း ၵႃႇယႃႇၼုပတ်ႉသၼႃႇ တူၺ်းၸွမ်းဝေႇတၼႃႇ တူၺ်းၸွမ်းၸႂ် တူၺ်းၸွမ်းထမ်ႇမ တူၺ်းဢၼ်လႂ်သေဢမ်ႇဝႃႈ ႁႂ်ႈတူၺ်းႁၼ်ထိုင်ဢၼ်မၼ်းပဵၼ်ပဵၼ်လူႉလူႉ။ ပေႃးတူၺ်းႁၼ်မၼ်းပဵၼ်ပဵၼ်လူႉလူႉ ၼမ်မႃးၼႆ ၼႂ်းၸႂ်ႁဝ်းၼႆႉ မၼ်းတေဢမ်ႇၵႂႃႇယိုတ်းမၼ်ႈတိတ်းမၼ်ႈ ဢၼ်ၼၼ်ႉဢၼ်ၼႆႉသေလႄႈ မၼ်းတေပူၼ်ႉလွတ်ႈၵႂႃႇ။ ၵွပ်ႈၼႆ ၽၢႆႇၼႃႈပဵၼ်လူႉ ၽၢႆႇလင်ၺၢၼ်ႇၸွမ်းႁူႉ လူႉလႄႈႁူႉၵိုၵ်းၵၼ် တေၸဵဝ်းႁၼ်ၼိပ်ႉပၢၼ်ႇ။ ၼိပ်ႉပၢၼ်ႇၼႆႉဢမ်ႇၵႆ ဢဝ်ၺၢၼ်ႇပႆၸင်ႇႁွတ်ႈ။ ဢွၼ်ၵၼ်သိုပ်ႇတူၺ်းတြႃး ၼႂ်းတူဝ်ၸဝ်ႈၵဝ်ႇၽႂ် မၼ်းပဵၼ်ပဵၼ်လူႉလူႉၵႂႃႇလႃႈ။ တြႃးတေၶပ်းၶိုင်ပၼ်ယူႇ တြႃးတေၶပ်းၶိုင်ပၼ်ယူႇ။ ဢၼ်ၼၼ်ႉဢမ်ႇၸႂ်ႈပုၼ်ႈၽွၼ်းႁဝ်း ပဵၼ်ပုၼ်ႈၽွၼ်းတြႃး။ တြႃးတေပႃးၺၢၼ်ႇႁဝ်း ဢွၼ်ဢွၵ်ႇလွတ်ႈၵႂႃႇယူႇ။ ဢွၼ်ၵၼ်သိုပ်ႇတူၺ်းတြႃး ၼႂ်းတူဝ်ၼႂ်းၸႂ်ၶၼ်ႇထႃႇ ပဵၼ်လူႉပဵၼ်လူႉၵႂႃႇ ၵူႈၽႂ်မၼ်းသေၵမ်း။